မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ ၼင်ႇႁိုဝ်ပေႃးတေလႆႈသဵင်ၵၢင်ၸႂ်ၵူၼ်းမိူင်း ၶႂ်ႈလႆႈၶႂ်ႈပဵၼ် ႁႂ်ႈပေႃးၸွတ်ႇတူဝ်ၵူႈတီႈၼႆသေ ယူႇတီႈၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢွၼ်ႁူဝ်ၼမ်းၼႃႈသေ လႆႈၶွတ်ႇၽွတ်ႈၸုမ်းတူဝ်တႅၼ်းလူင်းပိုၼ်ႉတီႈ 15 ၸုမ်း ႁူမ်ႈၵူၼ်း 300 ပၢႆ ႁူပ်ႉထူပ်းပေႃႈမႄႈၵူၼ်းမိူင်းတႆး ယဝ်ႉတူဝ်ႈၵႂႃႇ ၼႂ်းဝၼ်းထီႉ 28 လိူၼ်ၸၼ်ႇၼဝႃႇရီႇ တႃႇ 45 ၸႄႈဝဵင်းယဝ်ႉၼႆလႄႈ ထိုင်မႃးဝၼ်းထီႉ 15 တေႃႇထိုင်ဝၼ်းထီႉ 19 လိူၼ်ၾႅပ်ႇဝႃႇရီႇၼႆႉ တေလူင်းႁူပ်ႉထူပ်းပီႈၼွင်ႉတႆး ၼႂ်းၸိုင်ႈထႆးၵႂႃႇၼႆၶႃႈဢေႃႈ။ ၼႂ်းဝၼ်းထီႉ 15 တေႃႇထိုင်ဝၼ်းထီႉ 16 ၼႆႉ တေၸတ်းႁဵတ်းတီႈဝဵင်းၵဵင်းမႂ်ႇ ၸိုင်ႈထႆး။ ဝၼ်းထီႉ 18 လိူၼ်ၾႅပ်ႇဝႃႇရီႇသမ်ႉ တေၸတ်းႁဵတ်းတီႈဝဵင်းမိူင်းၵွၵ်ႉ။ ဝၼ်းထီႉ 19 လိူၼ်ၾႅပ်ႇဝႃႇရီႇသမ်ႉ တေၸတ်းႁဵတ်းတီႈဝဵင်းရယွင်းၼႆၶႃႈဢေႃႈ။ ဢေႃႈၶႃႈ ယၢမ်းတေႃႈလဵဝ်ၼႆႉၵေႃႈ ၶႃႈႁဝ်းယိင်းမူႇၶမ်းလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းႁဝ်းၶဝ် ဢွၼ်ၵၼ်မႃးမႄးဝႆႉယူႇတီႈႁူင်းလိုဝ်ႈသဝ်း ရတၼၶူဝ်းသိၼ် ဢွင်ႈတီႈဢၼ်ၸတ်းႁဵတ်း ပၢင်ႁၢင်ႈႁႅၼ်း ဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈၵူၼ်းၶိူဝ်းတႆး ဢၼ်ၸတ်းႁဵတ်းတီႈဝဵင်းၵဵင်းမႂ်ႇၼႆႉယဝ်ႉၼႆၶႃႈလႄႈ သဵင်ၵၢင်ၸႂ်ပီႈၼွင်ႉတႆး ၼႂ်းဝဵင်းၵဵင်းမႂ်ႇၼႆႉ မီးၸိူင်ႉႁိုဝ်ဢၼ်ဝႃႈၼၼ်ႉ ႁဝ်းၶႃႈဢွၼ်ၵၼ်ၵႂႃႇငိၼ်းထွမ်ႇတူၺ်းၶႃႈ။ တူၺ်းဝႃႈ ပဵၼ်တႄႉဝႃႈ မိူင်းၾႅတ်ႇတရႄႇ မိူင်းမၢၼ်ႈၶႃႈၼေႃႈ။ ဢၼ်ၼႆႉ ဢၼ်ပဵၼ်ဢၼ်ၸႂ်ႈဝႃႈၶႃႈ။ ၵမ်းၼႆႉ ၶဝ်ႈမႃးဢၼ်ပဵၼ်ၵၢၼ်ငိုၼ်းၵၢၼ်တွင်းဢိတ်းၶႃႈၼေႃႈ။ ၶဝ်ၵေႃႈလႆႈမႃးဢုပ်ႇၵၢၼ်ငိုၼ်းၶႃႈၼေႃႈ။ ၵေႃႈ လွင်ႈၾႅတ်ႇတရႄႇၼႆႉ ၶႃႈၼႆႉ သွင်သၢမ်ဝၼ်းၼႆႉ ပွင်ႇၸႂ်လူင်းလႅင်းၵၼ်မႃး ၼမ်ၼမ်ၼမ် ဢီႈလွင်ႈၶႃႈၼေႃႈ။ ၵေႃႈမႃးသၢင်ႈဢၼ်ၼႆႉၵၼ်ၸႂ်ႈ။ ပေႃးဝႃႈဢဝ်မႃးပၼ်ၶႃႈႁဵတ်းပၵ်းပိူင်ၼႆႉ ပေႃးဝႃႈၶႃႈပဵၼ်ၸဝ်ႈၶွင်ပၢႆးမၢၵ်ႈမီးၵေႃႈ ၶႃႈတေႁဵတ်းပၵ်းပိူင်တီႈဢၼ်ၶႃႈတေတႅပ်းလႆႈမႆႉၼမ်ၼမ် ၽူႈလႂ် ၶႃႈတေၼမ်ၼမ် ၸႂ်ႈ။ ပေႃးဝႃႈၶႃႈပဵၼ်ၸဝ်ႈၶွင်မၼ်း မိူဝ်ႈလဵဝ်ၼႆႉ ၶဝ်တေလႆႈဝူၼ်ႉဢွၵ်ႇမႃးဝႃႈ ၼိုင်ႈ သွင် သၢမ် သီႇ ႁႃႈ ၼေႃႈ။ ပေႃးတေပၼ်ၽႂ်ၼေႃႈ ပေႃးတေပၼ်ၽႂ် ၽႂ်ထၢမ်ၸဝ်ႈၶွင် ၼႂ်းပိုၼ်ႉတီႈၼေႃႈ။ ထၢမ်ၵၢင်ၸႂ်ၵူၼ်းၼႂ်း ထၢမ်ၵၢင်ၸႂ်ၵူၼ်းၼႂ်းပိုၼ်ႉတီႈ ၼႆႉ ဢိင်ၼိူဝ် ၽိင်ႈငႄႈၽိင်ႈထုင်းၽူႈမွၼ်ႇ ၼႂ်းယႃႈႁဝ်းၶႃႈမီးဝႆႉသေ ၵွပ်ႈပိူဝ်ႈဝႃႈ ၼင်လိၼ်ၼႆႉ ပေႃးပဵၼ် ပေႃးလုၵ်ႈတၢႆၵႂႃႇ လၢၼ်မႃးသိုပ်ႇ လၢၼ်တၢႆၵႂႃႇသိုပ်ႇၵႂႃႇၼႆ ႁဝ်းၶႃႈၸႂ်ႉပၵ်းပိူင်ဢၼ်ၼႆႉ ႁႂ်ႈမၼ်းပဵၼ် ပၵ်းပိူင်ဢၼ်ပိူၼ်ႈဝႃႈ ပၵ်းပိူင်ၵုမ်းၵိုတ်းမိူင်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈပဵၼ် ဢုပတေႇၼႆ ၽႂ်တႅမ်ႈၵေႃႈလႆႈၶႃႈ။ ဢုပတေႇၼႆ ၵွပ်ႈပိူဝ်ႈတႅမ်ႈမႃးလႄႈ တႃႇတေမႃးဝၢင်းၶပ်ႉ ၵွပ်ႈပိူဝ်ႈႁဝ်းဢမ်ႇႁူႉပၵ်းပိူင်ၼႆ ၽႂ်ဢမ်ႇဝၢင်းၶွင်ပၼ်ႁဝ်းလႆႈၼႆ ၵွပ်ႈၼႆ။ မီးယိူင်းဢၢၼ်းၸိူင်ႉႁိုဝ်သေ ၸတ်းႁဵတ်းပၢင်ဢုပ်ႇဢူဝ်းဝၼ်းမိူဝ်ႈၼႆႉၶႃႈ။ ၵဵဝ်ႇလူၺ်ႈလွင်ႈၶေႃႈယိူင်းဢၢၼ်းတႄႉ ၶေႃႈယိူင်းဢၢၼ်းလူင်မၼ်းတႄႉ တေမီးၵႅပ်ႈၵႅပ်ႈမၼ်းၵေႃႈ သၢမ်သီႇၶေႃႈၵၼ်ၼေႃႈ။ ၼိုင်ႈၼႆႉ မၼ်းတႃႇႁႂ်ႈ ပေႃႈမႄႈၵူၼ်းမိူင်းႁဝ်း ၵူၼ်းတႆးႁဝ်း ၵေႃႈလႆႈႁူႉၸၵ်းလွင်ႈၶၵ်ႉၵၢၼ် လွင်ႈငမ်းယဵၼ်သေလႄႈ ၶဝ်ႈမႃးႁူမ်ႈပၼ်ႁႅင်း ႁဵတ်းသၢင်ႈၸွမ်းၼႆႉ ၶေႃႈယိူင်းဢၢၼ်းထီႉၼိုင်ႈ မၼ်းမီးၸိူင်ႉၼၼ်။ ၶေႃႈယိူင်းဢၢၼ်း ၶေႃႈထီႉသွင်ၼႆႉတႄႉ တေပဵၼ်ၵဵဝ်ႇလူၺ်ႈလွင်ႈ ႁႂ်ႈပေႃႈမႄႈၵူၼ်းမိူင်းႁဝ်း ပေႃးလႆႈႁူႉပွင်ႇလွင်ႈ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး ဢမ်ႇၼၼ် တီႈႁဝ်းၵႆႉႁူႉၸၵ်းၵၼ်ဝႃႈ CSSU ၼေႃႈ ႁႂ်ႈပေႃးၸၢင်ႈၶဝ်ႈမႃးပၼ်ႁႅင်း ႁူမ်ႈသၢင်ႈ ႁႂ်ႈတႆးႁဝ်း ပေႃးပဵၼ်မႃးလွင်ႈၽွမ်ႉႁူမ်ႈ ပဵၼ်သဵင်လဵဝ်ၵၼ်။ ဢၼ်ၼႆႉ ၶေႃႈယိူင်းဢၢၼ်းၶေႃႈထီႉသွင်။ ၶေႃႈယိူင်းဢၢၼ်းၶေႃႈထီႉသၢမ်ၼႆႉၵေႃႈ တေပဵၼ်ၵဵဝ်ႇလူၺ်ႈလွင်ႈၶွင် ၵၢၼ်ႁဵတ်းႁႂ်ႈၵူၼ်းမိူင်းႁဝ်းၼႆႉ ပေႃးလႆႈႁူႉၵဵဝ်ႇလူၺ်ႈလွင်ႈပၢင်ဢုပ်ႇဢူဝ်း ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ ဢၼ်ၼၼ်ႉ တႄႉတီႈၵိူတ်ႇၶိုၼ်ႈၵႂႃႇတၢင်းၼႃႈၼၼ်ႉ ဢၼ်ပဵၼ်ဝႆႉ မီးဝႆႉၵဵဝ်ႇလူၺ်ႈတွၼ်ႈၸၢဝ်းၶိူဝ်း တွၼ်ႈပိုၼ်ႉတီႈ လႄႈ တွၼ်ႈလွင်ႈတၢင်းၼႆႉ ၵွပ်ႈၼၼ် ၸွမ်းၼင်ႇႁႃႈႁူဝ်ၶေႃႈ ဢၼ်လၢတ်ႈမႃးၼႆႉၼႆႉ ၵၢၼ်မိူင်းႁဝ်း ၵၢၼ်ၸုမ်းႁဝ်း ဢၼ်ဝႃႈၼၼ်ႉ ႁႃႈႁူဝ်ၶေႃႈ တီႈႁဝ်းတေလၢတ်ႈၼၼ်ႉ ၵၢၼ်မိူင်းႁဝ်းၼၼ်ႉ မၼ်းတေလႆႈႁၼ်ဝႃႈ ႁဝ်းၶႃႈၽွမ်ႉၵၼ်ယူႇ တေလႆႈၸင်ႇလႆႈၸတ်းႁဵတ်းပၢင်ၵုမ်မႃး ၼႂ်း CSSU ႁဝ်းၶႃႈလႄႈ လူင်းမႃးၵၢၼ်တႃႇတေဢုပ်ႇၶိုၼ်း ၼႂ်းၸၼ်ႉၸိူဝ်ႉၸၢတ်ႈၼၼ်ႉ မၼ်းၵေႃႈမီးဝႆႉႁူဝ်ၶေႃႈမၼ်း ၼႂ်းၵၢၼ်ဢုပ်ႇဢူဝ်းၼၼ်ႉၼႃႇၶႃႈ။ ဝႃႈလူင်းမႃးဢုပ်ႇထူပ်းဢုပ်ႇဢူဝ်းၵၼ်ၼၼ်ႉ မၼ်းၵေႃႈတေမီးၵဵဝ်ႇလူၺ်ႈလွင်ႈၶွင် ၶၵ်ႉၵၢၼ်ငမ်းယဵၼ် ဢႃႇၼေႃႈ ဢၼ်ၼႆႉပဵၼ်ငဝ်းလၢႆးတီႈႁဝ်းၶႃႈမႃးလၢတ်ႈၼႄၵၼ် တီႈၵူၼ်းမိူင်းပဵၼ်ၶေႃႈယိူင်းဢၢၼ်းဝႆႉ။ ၼႂ်းႁူဝ်ၶေႃႈတီႈတေဢုပ်ႇၵၼ်ၵႂႃႇထႅင်ႈၼၼ်ႉၵေႃႈ တေပဵၼ်လွင်ႈၶွင်တွၼ်ႈမီးၵၢၼ်မိူင်းၼႆႉ လွင်ႈတူင်ႇဝူင်းၵူၼ်းၼႆႉ ၵၢၼ်ဢုပ်ႇလူမ်ႈ ၵၢၼ်ပၢႆးမၢၵ်ႈမီးလႄႈ လွင်ႈတီႈလိၼ် ၸိူဝ်းၼႆႉၸႃႉၵႂႃႇၼေႃႈ။ ၶေႃႈယိူင်းဢၢၼ်းလူင်ၵေႃႈ တေမီးၸိူင်ႉၼၼ်။ ၵူၺ်းလိူဝ်သေၼၼ်ႉၼႆႉ မၼ်းၵေႃႈတေမီးႁဵတ်းႁႂ်ႈႁဝ်း ပၢင်ႁူပ်ႉထူပ်းၵေႃႈ ႁဵတ်းႁႂ်ႈပီႈၼွင်ႉတႆးႁဝ်း ဢၼ်မႃးယူႇမိူင်းထႆး လႆႈမႃးႁူမ်ႈၵၼ် လႆႈမႃးဝူၼ်ႉႁူမ်ႈၵၼ် လႆႈႁူပ်ႉထူပ်းၵၼ် ပဵၼ်သုၼ်ႇၼိုင်ႈၼႂ်းတႃႇတေႁူမ်ႈၵၼ်ႁဵတ်းၵၢၼ်ၵႂႃႇမိူဝ်းၼႃႈၼႆႉၵေႃႈ ပဵၼ်လၵ်ႉၶၼႃႇဢၼ်လီ တီႈႁဝ်းလႆႈမႃးဢၼ်ၼိုင်ႈ မီးၸိူင်ႉၼႆ။ ၸွမ်းၼင်ႇၶေႃႈယိူင်းဢၢၼ်း တႃႇလႆႈၶေႃႈယမ်ႇၵၢင်ၸႂ်ၵူၼ်းမိူင်းတႆး ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉသေ သမ်ႉတေဢဝ်ၵႂႃႇႁဵတ်းသင်လႄႈ ၸႂ်ႉတိုဝ်းၸိူင်ႉႁိုဝ်ၶႃႈ။ ၵဵဝ်ႇလူၺ်ႈၶေႃႈၵၢင်ၸႂ် ၶေႃႈယမ်ႇၸႂ်ၵူၼ်းမိူင်း ဢၼ်တီႈႁဝ်းၶႃႈလႆႈမႃးၼႆႉ မၼ်းတေပဵၼ်တီႈႁဝ်းၶႃႈ သိုပ်ႇတၢင်ႇထိုင်ၶိုၼ်း ၼႂ်းၵေႃၶွင် CSO ၼေႃႈ။ ၼႂ်းၼၼ်ႉ မၼ်းတေၵႂႃႇႁုပ်ႈၸူးၵၼ် ၵွပ်ႈပိူဝ်ႈဝႃႈ တၢင်းၼႂ်းမိူင်းၵေႃႈ လႆႈႁဵတ်းယဝ်ႉမႃး ၼႂ်းတီႈပီႈၼွင်ႉတႆးႁဝ်းၶႃႈ ၼႂ်းမိူင်းထႆးၼႆႉၵေႃႈ လႆႈမႃးယမ်ႇၸႂ်ၵၼ် လႆႈထၢမ်ၵၼ် ၵေႃႈတေဢဝ်ၼႆႉၵႂႃႇႁုပ်ႈၸူးၵၼ်သေ တွၼ်ႈတႃႇႁႂ်ႈလႆႈမႃးႁူဝ်ႁုပ်ႈမၼ်း တွၼ်ႈတႃႇတေၵႂႃႇတၢင်ႇၼႂ်းပၢင်ၵုမ်လူင် ပွၵ်ႈထီႉသၢမ် ဢမ်ႇၼၼ်ၵေႃႈ ၼႂ်းပၢင်ၵုမ်ႁူဝ်ပၢၵ်ႇပီ 21 ၵမ်းထီႉသွင်ၼႆႉ မီးယိူင်းဢၢၼ်းဝႆႉ မီးၸိူင်ႉၼၼ်။ ပၢင်ႁၢင်ႈႁႅၼ်းဢုပ်ႇၵုမ်ၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ ၸၢဝ်းၶိူဝ်းတႆးႁဝ်းၶႃႈၼႆႉ လႆႈၸတ်းႁဵတ်းမႃးယဝ်ႉ တီႈလႂ်လၢႆလၢႆလႄႈ တေသိုပ်ႇႁဵတ်းၵႂႃႇတီႈလႂ်ထႅင်ႈ ထိုင်မိူဝ်ႈလႂ်ၶႃႈ။ ၼႆႉလႄႈ ယွၼ်းတူၺ်းပၼ်ဢေႇၵသၢၼ်ဢိတ်းၼွၼ်ႉၼေႃႈ၊ ၵွပ်ႈပိူဝ်ႈဝႃႈ တီႈဢိင်ၵေႃႈ ၵွပ်ႈပိူဝ်ႈၼၼ် လဵဝ်ၶႃႈ လႆႈမီးၽႅၼ်ၼႆ ဝၢင်းၵၼ်ၼၼ်ႉ မၼ်းတေလူင်းၼႂ်းပိုၼ်ႉတီႈၼႆႉ 15 တီႈ ဢႃႈၼေႃႈ၊ 15 တီႈၼႆႉ ပႃးၼႂ်းမိူင်းထႆး၊ ၵူၺ်းၼႂ်း 14 တီႈၼၼ်ႉ တေပဵၼ်ၼႂ်းတွၼ်ႈ ၼႂ်းမိူင်းတႆး ၼႂ်းမိူင်းတႆးၽွင်ႈ ဝႃႈမၼ်းတေမီး ၼႂ်းမိူင်းထႆးတေမီးတီႈ ၵူၺ်းၼွၵ်ႈမိူင်းတႆးတေမီးမွၵ်ႈသၢမ်တီႈၼႆႉ။ ၼႂ်းမိူင်းတႆးႁဝ်းတေမီးမိူၼ်ၼင်ႇ ပွတ်းဢွၵ်ႇၶူင်းၼႆႉၵေႃႈ တေပဵၼ်ဝဵင်းတႃႈၶီႈလဵၵ်းလႄႈ ၵဵင်းတုင် ဢၼ်ၼၼ်ႉ တီႈႁဝ်းၶႃႈလႆႈႁဵတ်းမႃး။ မိူင်းတႆးပွတ်းၸၢၼ်းၵေႃႈ တေပဵၼ်ဝဵင်းၼမ်ႉၸၢင် လၢင်းၶိူဝ်း လၢႆးၶႃႈ တူၼ်ႈတီး ယွင်ႁူၺ်ႈ။ ၼႂ်းမိူင်းတႆးပွတ်းႁွင်ႇၵေႃႈ တေပဵၼ်သႅၼ်ဝီ ဝဵင်းလႃႈသဵဝ်ႈလႄႈ ဝဵင်းၵျွၵ်ႉမႄး ဢႃႈၼေႃႈ။ ပေႃးၼွၵ်ႈမိူင်းတႆးႁဝ်းၶႃႈသမ်ႉ တေပဵၼ်မၼ်းတလေး ၼႂ်းတိူင်းမၼ်းတလေး ဝဵင်းႁူဝ်မၢၵ်ႇလၢင်း ၼႂ်းတိူင်းသၵႅင်း သမ်ႉမီးထႅင်ႈမိူင်းယၢင်း မူင်းငိၼ်ႇ ၼႂ်းမိူင်းၶၢင် ဝဵင်းလွႆၵေႃႇ ၼႂ်းမိူင်းယၢင်းလႅင်လႄႈ ၸုမ်းၼမ်ႉၸၢင်။ ၼႂ်းမိူင်းထႆးႁဝ်းၶႃႈ တီႈယိူင်းဢၢၼ်းဝႆႉတႄႉၵေႃႈ တေႁဵတ်းယူႇၼႂ်းတီႈၵဵင်းမႆႇႁႄႉ ၵေႃႈတေၸၢင်ႈမီးထႅင်ႈၼႂ်းၵုင်းထဵပ်ႈ ရယွင်း တီႈဝူၼ်ႉဝႆႉတႄႉ မီးၸိူင်ႉၼၼ်ၶႃႈ။ ၵူၺ်းၵႃႈ ၶၢဝ်းယၢမ်းဝႃႈ ႁဵတ်းယဝ်ႉတီႈၵဵင်းမႆႇ တေၵႂႃႇႁဵတ်းထႅင်ႈတၢင်ႇတီႈၼၼ်ႉ တေမိူဝ်ႈလႂ် ဝၼ်းၼၼ်ႉၵေႃႈ တေပဵၼ်ၼႂ်းၶၢဝ်းတၢင်းပၢတ်ႈၼႆႉၶႃႈ တေႁႂ်ႈယဝ်ႉ ၵူႈတီႈတီႈ။ ဢေႃႈၶႃႈ ၼႆၵေႃႈ တေမီးထႅင်ႈၶေႃႈၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ တၢင်းလၼ်ႇတၼ်ႇ ထၢမ်မႃးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸဝ်ႈၶႃႈ။ ၵေႃႈ တီႈဢၼ်တေႁဵတ်းပၢင်ၵုမ်လူင် ပၢင်လူင်ပွၵ်ႈ 21 ပွၵ်ႈၵမ်းသွင်ၼႆႉၶႃႈၼေႃႈ ယူႇတီႈ ၸၢဝ်းၶိူဝ်းတႆးႁဝ်းၶႃႈသေလႄႈ ႁဝ်းၶႃႈမုင်ႈမွင်းဝႆႉ တႃႇတေလႆႈဢီႈသင်ၽွင်ႈၶႃႈ လွင်ႈမုင်ႈမွင်းႁဝ်းၶႃႈ လွင်ႈတီႈႁဝ်းၶႃႈမုင်ႈမွင်းဝႆႉၶႃႈၼေႃႈ။ ၶေႃႈၼႆႉတႄႉ ပေႃးထၢမ်တူၺ်းတႄႉၵေႃႈ ပေႃးၼႂ်းၸုမ်း CSO တႄႉ မၼ်းၵေႃႈမိူၼ်တီႈႁဝ်းၶႃႈလူင်းႁဵတ်းပၢင်ႁူပ်ႉထူပ်းၼၼ်ႉၼႃႇ မၼ်းၶၵ်ႉၵၢၼ်ဢၼ်ၼိုင်ႈ ၶၵ်ႉတွၼ်ႈၵၢၼ်ငၢၼ်းတီႈႁဝ်းၶႃႈလူဝ်ႇႁဵတ်းလူဝ်ႇသၢင်ႈ။ လႄႈႁဝ်းၶႃႈလူင်းထူပ်းၸိူဝ်းၼႆႉ မၼ်းပဵၼ်ၶေႃႈမုၼ်း တႃႇတေဢဝ်သိုပ်ႇတၢင်ႇၵႂႃႇၵၢင်ၸႂ်ၶွင်ၸၢဝ်းၶိူဝ်းတႆးႁဝ်း။ ၵူၺ်းၵႃႈ ပေႃးမႃးတူၺ်း ႁူဝ်ပၢၵ်ႇ 21 ဢၼ်တီႈၵိူတ်ႇၶိုၼ်ႈၼႆႉ ပေႃးမႃးတူၺ်းငဝ်းလၢႆးမၼ်းတၢင်းၼွၵ်ႈၵၼ်လူႇၵၼ်တႄႉ ၵူႈၸၢဝ်းၶိူဝ်းၵေႃႈဝႃႈတၢင်ႇၵေႃႈ မိူဝ်ႈပွၵ်ႈထီႉၼိုင်ႈ ႁဝ်းယၢမ်ႈတၢင်ႇမႃး ဝႃႈၸၢဝ်းၶိူဝ်းလႂ်ၵေႃႈတၢင်ႇ ၵူၺ်းၵႃႈၶေႃႈတၢင်ႇထိုင်ၼၼ်ႉ မၼ်းပႆႇမီးၶေႃႈတွပ်ႇ။ ပေႃးတေႁဵတ်းတႄႉပွၵ်ႈၼႆႉ တေဢုပ်ႇၵၼ်သွင်လွင်ႈသင်ၼႆဝႃႈၼၼ်ႉၵေႃႈ တိုၵ်ႉၶမ်ၵၼ်ဝႆႉ မီးယၢင်ႇၼႆ။ ဢေႃႈၶႃႈ မီးထႅင်ႈၶေႃႈၶႃႈၼေႃႈ။ ၵေႃႈပေႃးဝႃႈမႃးတူၺ်း ၸွမ်းဢၼ်တီႈပိူၼ်ႈဢုပ်ႇဢူဝ်းၵၼ်ၼႆႉၵေႃႈ တေမီးလွင်ႈႁၢင်ႈႁႅၼ်းပုၼ်ႈၼႃႇ ပုၼ်ႈပၢႆႈၽေးၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈမႃးတူၺ်းလွင်ႈပဵၼ်ၽေး ဢၼ်ႁဝ်းၶႃႈပီႈၼွင်ႉတႆးၼႆႉ သမ်ႉႁဝ်းၶႃႈဢမ်ႇမီးဝႆႉ သုၼ်ပၢႆႈၽေးပဵၼ်တၢင်းၵၢၼ် တေပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ၵမ်ႈၼမ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢႆႈၽေးသေလႄႈ ၸင်ႇၵွႆႈလႆႈမႃး ၵူၺ်းၵႃႈ ဢမ်ႇလႆႈမႃးပဵၼ်ၵူၼ်းပၢႆႈၽေး မႃးပဵၼ်ပီႈၼွင်ႉႁႅင်းၵၢၼ်ၸိူင်ႉၼႆၼႆႉ ယူႇတီႈ CSSU ၼႆႉသေလႄႈ ၸွင်ႇလႆႈႁၢင်ႈႁႅၼ်းဝႆႉ ပုၼ်ႈတႃႇတေပဵၼ်ပၢၵ်ႇပဵၼ်သဵင် ဢမ်ႇၼၼ်ၵေႃႈ ပုၼ်ႈတႃႇတေပၼ်လွင်ႈၸွႆႈထႅမ် ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉယူႇၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၼႆႉဢႃႈၼေႃႈ ပိူၼ်ႈၼႃႇ ႁဝ်းၶႃႈလူင်းမႃးႁူပ်ႉထူပ်းၵူၼ်းမိူင်း ဝႃႈၼႂ်းမိူင်း ၵူၺ်းၵႃႈ ဢၼ်တီႈထၢမ်ၼၼ်ႉ တေၵဵဝ်ႇလွင်ႈၼႂ်းမိူင်းထႆးၵမ်ႈၼမ်ဢႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၼႆႉ မၼ်းတေယူႇၼႂ်းၽႅၼ် တီႈႁဝ်းၶႃႈလူင်းမႃးႁူပ်ႉထူပ်း ၶႂ်ႈႁူႉထိုင်ပၼ်ႁႃ ပေႃးႁဝ်းၶႃႈႁူႉပၼ်ႁႃဝႃႈ ပီႈၼွင်ႉတႆးႁဝ်း တႆးယၢၼ်မိူင်း ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ မီးလွင်ႈၶွင်ႉၶမ်ၸိူင်ႉႁိုဝ်ၼႆၼႆႉ ဢၼ်ႁဝ်းၶႃႈလႆႈၶေႃႈမုၼ်း ၸူဝ်ႈႁဝ်းၶႃႈမႃးႁဵတ်း ဝၼ်းသွင်ဝၼ်းၼႆႉ သမ်ႉတေသိုပ်ႇႁဵတ်းထႅင်ႈ ၼႂ်းလၢႆလၢႆပိုၼ်ႉတီႈ ၼႂ်းမိူင်းထႆးၼၼ်ႉ ၶေႃႈမုၼ်းၸိူဝ်းၼႆႉ တီႈႁဝ်းၶႃႈ ၶိုၼ်းတေမႄးၶိုၼ်းတၢင်ႇပၼ် ၼႂ်း ၵပၵ သေႁဵတ်းယူႇ။ မိူဝ်းၼႃႈမႃးၼႆႉ ႁဝ်းၶႃႈတေၸၢင်ႈတွပ်ႇလႆႈလီလီဝႃႈ ဢိင်ၼိူဝ်ပၼ်ႁႃ ပီႈၼွင်ႉတႆးႁဝ်းၶႃႈမီးၼၼ်ႉ ႁဝ်းၶႃႈထုၵ်ႇလီလႆႈၵႄႈၶႆပၼ်ၸိူင်ႉႁိုဝ်ၼႆ မီးဢၼ်ၼႆႉ။ ဢေႃႈၶႃႈ ၶေႃၵမ်းလိုၼ်းသုတ်းၶႃႈ။ ယုမ်ႇယမ်ဝႃႈ မၢင်ၸိူဝ်းမၢင်လွင်ႈၵေႃႈ ၸၢင်ႈတေၵႄႈလိတ်ႈၵႄႈၶႆပၼ်လႆႈ ၸၼ်ႉၸိုင်ႈမိူင်းၶႃႈၼေႃႈ။ မၢင်ၸိူဝ်းမၢင်လွင်ႈ တီႈဢၼ်ဢမ်ႇၵႄႈလိတ်ႈလႆႈ ၸၼ်ႉၸိုင်ႈမိူင်းၼၼ်ႉ ၸွင်ႇ UDCSSU သေလႄႈ ၸွင်ႇတေမီးၽႅၼ်ၵၢၼ် တႃႇတေၸွႆႈၵႄႈလိတ်ႈပၼ်လႆႈၶႃႈ။ ပေႃးဝႃႈတေမႃးတူၺ်းထိုင်ပၼ်ႁႃဢၼ်ဝႃႈၼၼ်ႉ မၼ်း ႁဝ်းၶႃႈတေလႆႈၶဝ်ႈၸႂ်မဵဝ်းၼိုင်ႈဝႃႈ ၽွင်းယၢမ်းလဵဝ်ၼႆႉ ႁဝ်းၶႃႈတိုၵ်ႉယူႇၼႂ်းၶၵ်ႉၵၢၼ်လွင်ႈငမ်းယဵၼ်ၼေႃႈ။ ပၼ်ႁႃၼႆႉ ႁူႉဝႃႈမၼ်းသႃႇသူမ်မႃး မၼ်းပဵၼ်မႃးၶၢဝ်းတၢင်းႁိုင် ၵွပ်ႈၼၼ်ဝႃႈ ပၼ်ႁႃၼႆႉ ဢၼ်ၵႄႈလႆႈၵမ်းလဵဝ်ၵေႃႈတေမီး ဢၼ်ပႆႇၵႄႈလႆႈၼႆႉၵေႃႈတေမီး။ ၵူၺ်းၵႃႈ CSSU ႁဝ်းၶႃႈၼၼ်ႉ မၼ်းမီးယိူင်းဢၢၼ်းဝႆႉ တႃႇတေပဵၼ် ႁူဝ်မၼ်း တႃႇတေဢွၼ်ၸၢဝ်းၶိူဝ်းတႆးႁဝ်းၶႃႈ ႁႂ်ႈပေႃးႁွတ်ႈထိုင်တီႈယိူင်းမၢႆ။ ၵွပ်ႈၼၼ် လွင်ႈၶၵ်ႉၵၢၼ်တႃႇတေၵႄႈၶႆပၼ်ႁႃဝႆႉ တွၼ်ႈလႂ်တေၵႄႈလႆႈ တွၼ်ႈလႂ်ပႆႇၵႄႈလႆႈၼၼ်ႉတႄႉ ၶႃႈဝႃႈ တွၼ်ႈၼႆႉတႄႉ ငဝ်းလၢႆးၵူႈမဵဝ်းမဵဝ်းၼႆႉ တိုၵ်ႉဢွၼ်ၵၼ်ၶတ်းၸႂ်ၵူႈၽၢႆႇၽၢႆႇ ဢမ်ႇဝႃႈပႃႇတီႇ ဢမ်ႇဝႃႈသင် ဢမ်ႇဝႃႈၼႂ်း CSSU ဢမ်ႇဝႃႈမုၵ်ႉၸုမ်း ဢၼ်ၼေႃႈ။ ၵူၺ်းၵႃႈ တေတွပ်ႇလႆႈဝႃႈ ၽႂ်တေပုၼ်ႈၽွၼ်းတေၵႄႈလႆႈၵမ်းလဵဝ်ၼၼ်ႉ ၶႃႈဝႃႈတႄႉ ၽွင်းၼႆႉ တိုၵ်ႉတွပ်ႇပၼ်ယၢပ်ႇယူႇ။ ယူႇတီႈ CSSU လႄႈသင် ထီမ်းဝိူၵ်ႉ လႄႈသင် ဢၼ်လႆႈႁူပ်ႉထူပ်းပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်း ဝဵင်းၵဵင်းမႂ်ႇယဝ်ႉသေ တႃႇတေသိုပ်ႇၵႂႃႇထႅင်ႈတၢင်းၼႃႈၼၼ်ႉ မီးလွင်ႈဝၢင်းၽႅၼ်ဝႆႉၸိူင်ႉႁိုဝ် ပုၼ်ႈတႃႇတၢင်းၼႃႈလႄႈ တေတိုတ်ႉတၢႆၵႂႃႇၸိူင်ႉႁိုဝ်ၼၼ်ႉ မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၽႅၼ် CSSU တႄႉ ႁဝ်းၶႃႈၼႂ်းမိူင်းထႆးၼႆႉ တႆးၼွၵ်ႈမိူင်းၼႆႉ မိူင်းထႆးႁဝ်းၶႃႈၼႆႉ ပဵၼ်တီႈလိုၼ်းသုတ်းဢႃႈၼေႃႈ တီႈမႃးလႆႈႁဵတ်းၵၼ်။ ၵူၺ်းၵႃႈ ၼႂ်းမိူင်းထႆးဢၼ်ဝႃႈၼၼ်ႉ ႁဝ်းၶႃႈတိုၵ်ႉ ၸွမ်းၼင်ႇၶၵ်ႉတွၼ်ႈႁဝ်းၶႃႈၼႆႉ မၼ်းတိုၵ်ႉၶိုၼ်ႈယူႇသွင်တီႈ။ ၵူၺ်းၵႃႈ မၼ်းယင်းလႆႈၶႃႈလႆႈတွပ်ႇၵမ်းဢေႃႈ လွင်ႈၼႆႉဝႃႈ ၼႂ်းပၢတ်ႈၼႆႉၼေႃႈ ၼႂ်းပၢတ်ႈၼႆႉ ႁဝ်းၶႃႈတေဢၢၼ်းႁႅင်းယဝ်ႉ။ ၵူၺ်းၵႃႈ တေလႆႈဝၼ်းလႂ်ယဝ်ႉဝၼ်းလႂ်ၼၼ်ႉၵေႃႈ ၼၼ်ႉလႄႈ ႁဝ်းၶႃႈဢမ်ႇၸၢင်ႈတႅပ်းတတ်း။ ၵူၺ်းၵႃႈ မိူဝ်းၼႃႈမႃး လွင်ႈဝႃႈတေတိုတ်ႉတၢႆၵၼ် ပီႈၼွင်ႉတႆးႁဝ်းၶႃႈ ၵႂႃႇထႅင်ႈၸိူင်ႉႁိုဝ်ၼၼ်ႉတႄႉ ႁဝ်းၶႃႈၵေႃႈ လႆႈဢုပ်ႇၵၼ် တီႈဢမ်ႇပဵၼ်တၢင်းၵၢၼ်ၼႃႇဝႃႈၼေႃႈ။ ၸဝ်ႈပဵၼ်ထိမ်းငၢၼ်း ဢၼ်မႃးႁဵတ်းၵၢၼ် တွၼ်ႈၼႂ်းမိူင်းထႆးၼႆႉ ဝႆႉဝႃႈ ၵဵဝ်ႇလူၺ်ႈလွင်ႈၵၢၼ်ၸိူဝ်းၼႆႉၼႆႉ ႁဝ်းၶႃႈလီသိုပ်ႇႁဵတ်းသၢင်ႈၵႂႃႇယူႇၼေႃႈ။ ၵဵဝ်ႇလူၺ်ႈလွင်ႈပၼ်တၢင်းႁူႉတၢင်းႁၼ် ဝၢႆးသေဝႃႈ ၸွမ်းၼင်ႇပိူင်ၵၢၼ် လႆႈလူင်းမႃးပွၵ်ႈၼႆႉၼၼ်ႉ မိူဝ်းၼႃႈ လွင်ႈတီႈႁဝ်းႁဵတ်းယူႇၸိူဝ်းၼႆႉ မၼ်းလီၽႄႈတိုၼ်းလူင်းၵႂႃႇထႅင်ႈ လီပၼ်တၢင်းႁူႉ ၵူၼ်းႁဝ်းလူင်းၵႂႃႇထႅင်ႈၼႆၵေႃႈ တိုၵ်ႉဢုပ်ႇၵၼ်ဝႃႈ တေမီးလွၵ်းလၢႆးၸိူင်ႉႁိုဝ် တေႁဵတ်းလႆႈထႅင်ႈ တီႈမၼ်းၸႂ်ႈပဵၼ်တၢင်းၵၢၼ် ၼႆၵေႃႈ ဝူၼ်ႉဝႆႉ။ ဢေႃႈၶႃႈ ယူႇတီႈၸဝ်ႈႁဝ်းသေ ပၢင်ဢုပ်ႇဢူဝ်းလႅင်ႈလၢႆႈပွၵ်ႈၼႆႉ ၸွင်ႇပဵင်းပေႃးၸႂ်ၶႃႈ။ ၵႃႈလွင်ႈၼႆႉ မၼ်းၵေႃႈၶႃႈ ပိၵ်ႉပၢင်ၵေႃႈလႆႈဝႃႈၵမ်းဝႃႈၼေႃႈ။ ႁႂ်ႈပဵင်းပေႃးၸႂ်ဝႃႈၼၼ်တႄႉ ၵေႃႈတေပဵင်းပေႃးၸႂ်။ ၵူၺ်းၵႃႈ တီႈဢမ်ႇပဵင်းပေႃးၸႂ်ၼၼ်ႉၵေႃႈ သမ်ႉပဵင်းပေႃးၸႂ်ယူႇ။ ယွၼ်ႉပိူဝ်ႈသင်လႄႈဝႃႈၼႆၼႆႉ ဢၼ်ပဵင်းပေႃးၸႂ်ၵေႃႈမီး ဢၼ်ပဵင်းၵေႃႈမီးၼၼ်ႉၼႃႇ။ ဢၼ်ပဵင်းပေႃးၸႂ်ၼႆႉ ၸိူင်ႉႁိုဝ်ၼႆ ႁဝ်းၶႃႈလႆႈႁၼ် ဝၼ်းၼိုင်ႈမႃးၼႆႉ ၵၢၼ်မိူင်းႁဝ်းၶႃႈ မၼ်းထုၵ်ႇလႆႈႁူမ်ႈၵၼ်ႁဵတ်းၼႆႉ ၵေႃႈလႆႈႁၼ်ၼိုင်ႈၵေႃႉၵေႃႈ ယွမ်းပၼ်ၶၢဝ်းယၢမ်း ၼေႃႈ ပေႃးၵႂၢမ်းထႆး ယွမ်းသဵသလႃႇ ဝေးလႃးၵူႈမဵဝ်း လႆႈမႃးႁူမ်ႈၵၼ် လုၵ်ႉတီႈမိုတ်ႈၵိုဝ်းၵၼ်ၵေႃႈ လႆႈမႃးမိုတ်ႈၵိုဝ်း မႃးထဵင်ၵၼ် ၵိၼ်ၶဝ်ႈႁူမ်ႈၵၼ် ၶတ်းၸႂ် ဝၢင်းမဵဝ်းၼႆႉ မၼ်းတိုၵ်ႉပဵၼ်ၵၢၼ်တီႈႁဝ်းၶႃႈဝႆႉဝႃႈ ၵၢၼ်မိူင်းၼႆႉ ပဵၼ်ၵၢၼ်တွၼ်ႈတႃႇပုၼ်ႈၵူၼ်းမီးပိင်ႇၺႃႇ ၵွပ်ႈပိူဝ်ႈၼၼ်လႄႈ လွင်ႈတီႈၽိတ်းလွင်ႈၼႆႉၵႄႈ ပေႃးမႃးၺႃးၶေႃႈတီႈမႃးသပ်းလႅင်းၼမ်ၼမ်ၵေႃႈမီးလွင်ႈယၢပ်ႇ ပိူဝ်ႈၶတ်းၸႂ်ဢွၵ်ႇပၢႆးဝူၼ်ႉၵၼ် ဢၼ်ၼႆႉပဵၼ်လွင်ႈတီႈၸူမ်းသိူဝ်းၼႂ်းၸႂ်။ ၵူၺ်းထႅင်ႈလွင်ႈၼိုင်ႈ ဢၼ်ၵေႃႈႁၢၼ်ႉၸႂ်ၼႆႉၵေႃႈ တေမီးမိူၼ်ၼင်ႇႁဝ်းၶႃႈဝႃႈ ႁဝ်းၶႃႈႁဵတ်းၵၢၼ်ယႂ်ႇယူႇတႄႉတႄႉၼႆႉ ႁဝ်းၶႃႈ မၼ်းမီးလွင်ႈၶွင်လႆႈထုၵ်ႇမိပ်ႇငႅၼ်းဝႆႉ လွင်ႈၶွင်ၶၢဝ်းယၢမ်းၵေႃႈလီ ပၵ်းၵႅတ်ႉၵေႃႈလီ ၸိူဝ်းၼႆႉၼႃႇ လွင်ႈႁၢင်ႈႁႅၼ်းႁဝ်းၵေႃႈလီ ဢၼ်ၼႆႉမၼ်းပဵၼ်လွင်ႈတီႈႁၢၼ်ႉၸႂ်။ ၵူၺ်းၵႃႈ လွင်ႈယုပ်ႈယွမ်းတင်းမူတ်းၼႆႉၵေႃႈ မိူၼ်ၶႃႈဝႃႈၵေႃႈ မိူဝ်ႈပိၵ်ႉပၢင်ဝႃႈ ႁဝ်းၶႃႈၸုမ်းထိမ်းငၢၼ်းၼႆႉ ယွမ်းႁပ်ႉဝႆႉ ဢဝ်တုင်းၶၢမ်ႇဝႆႉမူတ်းမူတ်း။ ဢေႃႈၶႃႈ လႆႈငိၼ်းသဵင်ၵၢင်ၸႂ် ပီႈၼွင်ႉတႆး တီႈၼႂ်းဝဵင်းၵဵင်းမႂ်ႇၼႆႉ ၼႂ်းၵၢင်ၸႂ် ပဵၼ်ၸိူင်ႉႁိုဝ်ၶႃႈ၊ ဝူၼ်ႉဝႃႈ တေၸွႆႈထႅမ်ပၼ်လႆႈယူႇၶႃႈ။ ၵူၼ်းႁဝ်းၶႃႈၼႆႉ မၼ်းႁဝ်းၶႃႈႁပ်ႉမႃးႁဵတ်းၼေႃႈ ၵၢၼ်ၸိူဝ်ႉၶိူဝ်းၸိူဝ်ႉၸၢတ်ႈၼႆႉ မၼ်း မၼ်းပဵၼ်ပုၼ်ႈၽွၼ်းႁဝ်းၶႃႈၵူႈၵေႃႉၶႃႈၼေႃႈ။ မၼ်းတေၵႂႃႇတွပ်ႇဝႃႈ တဵမ်ၸႂ်ႁဵတ်း တဵမ်ၸႂ်ႁဵတ်းၼၼ်ႉ ၶဝ်ဝႃႈ ၵူႈၵေႃႉႁဝ်းမီးပုၼ်ႈၽွၼ်းၼၼ်ႉၼႃႇ။ ပေႃးမိူၼ်ၼင်ႇၼၵ်ႉၶၢဝ်ႇထၢမ်ၼႆႉၼႃႇ ၶဝ်ၵေႃႈလူဝ်ႇထၢမ်ၶိုၼ်းဝႃႈ တူဝ်ၼၵ်ႉၶၢဝ်ႇႁဝ်း ႁဝ်းတွင်ႈတဵမ်ၸႂ်ႁဵတ်းၼႆႉၼႃႇ။ ၵၢၼ်မိူဝ်ႈလဵဝ်မၼ်းၶဝ်ႈမႃးၼႂ်းၶၵ်ႉၵၢၼ်လွင်ႈၽွမ်ႉႁူမ်ႈၼေႃႈ ၵၢၼ်ငၢၼ်းႁဝ်းၸင်ႇတေၵႂႃႇလႆႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈၵူႈၵေႃႉလူဝ်ႇၽွမ်ႉၵၼ်ၼႆႉ ၶတ်းၸႂ် မီးယၢင်ႇၼၼ်။ ဢေႃႈၶႃႈ ဢၼ်တီႈႁဝ်းၶႃႈ ဢမ်ႇလႆႈတွင်ႈထၢမ်သေလႄႈ တီႈၸဝ်ႈႁဝ်းၶႂ်ႈသင်ႇၶႂ်ႈလၢတ်ႈ မီးၸိူင်ႉႁိုဝ်ၶႃႈ။ ဢေႃႈ ယိၼ်းၸူမ်းၶႃႈ။ လႆႈတီႈသုၼ်ႇတူဝ်ၶႃႈၶႃႈၼေႃႈ ဢၼ်တီႈၶႂ်ႈလၢတ်ႈၼႆႉ ၵၢၼ်တႆးႁဝ်းၶႃႈၼႆႉ ဝၼ်းမိူဝ်ႈၼႆႉၼႆႉ မၼ်း ဢၼ်တီႈႁဝ်းၶႃႈႁူႉၵၼ်မႃးဝႃႈ လႆႈထၢမ်ၵၼ်မႃးၼမ်ၼႆႉ ၵဵဝ်ႇလူၺ်ႈလွင်ႈၽွမ်ႉႁူမ်ႈမႃးၼေႃႈ။ ၵၢၼ်ၽွမ်ႉႁူမ်ႈမၼ်းဝႃႈၼၼ်ႉ ဝႃႈမဵဝ်းႁဝ်းၶႂ်ႈလႆႈပူၼ်ႉတီႈၼႃႇ ႁဝ်းဢမ်ႇတူၺ်းႁူဝ်တူၺ်းႁၢင်ၵေႃႈယၢပ်ႇ။ ၵူၺ်းႁဝ်းတေႁဵတ်းႁႂ်ႈၵူၼ်းႁဝ်း ပေႃးမီးၼမ်ႉၵတ်ႉလႄႈပွင်ႇၸႂ်။ ဝၼ်းမိူဝ်ႈၼႆႉ ၵၢၼ်ၽွမ်ႉႁူမ်ႈမၼ်းဝႃႈၼၼ်ႉ မၼ်းၶႃႈၶႂ်ႈယုၵ်ႉဢဝ်ၵႂၢမ်းၵူၼ်း ၽူႈယႂ်ႇၵူၼ်းလူင်ၶႃႈၵေႃႈ ယၢမ်ႈလၢတ်ႈဝႆႉ။ ၵၢၼ်ၽွမ်ႉႁူမ်ႈမၼ်းဝႃႈၼႆႉ မၼ်းယူႇၵၼ်လႂ်ၵေႃႈၵတ်းယဵၼ်၊ ယူႇၼႂ်းႁိူၼ်းၵေႃႈႁိူၼ်းၵတ်းယဵၼ်၊ ယူႇၼႂ်းဝၢၼ်ႈၵေႃႈဝၢၼ်ႈၵတ်းယဵၼ်၊ ယူႇၼႂ်းဢိူင်ႇၵေႃႈဢိူင်ႇၵတ်းယဵၼ်၊ တေႃႇထိုင်ဝႃႈ ယူႇၼႂ်းၸိူဝ်ႉၸၢတ်ႈၵေႃႈၸိူဝ်ႉၸၢတ်ႈၵတ်းယဵၼ်ၼႆ။ ၵွပ်ႈပိူဝ်ႈၼၼ်ၼႆ ၶႂ်ႈၽၢၵ်ႇၼၼ်ႉ လွင်ႈၽွမ်ႉႁူမ်ႈမၼ်းဝႃႈၼၼ်ႉ ႁဝ်းလူဝ်ႇတႄႇဢဝ်တီႈတူဝ်ႁဝ်းၵႂႃႇ။ ဢမ်ႇၸႂ်ႈဝႃႈ သူပ်းႁဝ်းလၢတ်ႈဝႃႈ တႆးႁဝ်းၼႆႉ ယွၼ်ႉပိူဝ်ႈဢမ်ႇၽွမ်ႉၵၼ်လႄႈ ၸင်ႇပဵၼ်ၼႆ မၼ်းၸဝ်ႈၵဝ်ႇၵေႃႈ ပႃးတႆးၼိုင်ႈၵေႃႉ ဝႃႈၼၼ် ဝူၼ်ႉၼႂ်းၵၢင်ၸႂ်ၵေႃႈလႆႈ ၶႂ်ႈၽၢၵ်ႇဝႆႉ လွင်ႈၽွမ်ႉႁူမ်ႈၼၼ်ႉ ပဵၼ်ယႂ်ႇၶႃႈ မီးယၢင်ႇၼၼ်။ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၸဝ်ႈႁဝ်း ယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ တီႈမႃးတွပ်ႇပၼ်ၶေႃႈထၢမ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင်။ ဢေႃႈ ဢွၼ်တၢင်းသုတ်း ၵပ်းသိုပ်ႇပၼ်ၸိုဝ်ႈဢီႈၼင်ႇၶႃႈ။ ဢေႃႈ ၸိုဝ်ႈၶႃႈၶဝ်ၼႆႉ ပဵၼ်ၸရေးၵေႇလႃႇၼႆၶႃႈ။ လႄႈၵေႃႈ ၸိုဝ်ႈႁိူၼ်းဝႃႈ ၶမ်းလိူၼ်ၼႆၶႃႈၼေႃႈ။ ႁဝ်းၶႃႈယူႇၼႂ်း မုၵ်ႉၸုမ်းၸွႆႈလိူဝ်ၵူၼ်းထူပ်းၽေး မိူင်းၽၢင်ၼႆၶႃႈၼေႃႈ။ လႄႈၵေႃႈ ပေႃးလီဝႃႈ ဝၼ်းမိူဝ်ႈၼႆႉ လႆႈမႃးၶဝ်ႈႁူမ်ႈ မႃးတႄႇမိူဝ်ႈဝႃးၶႃႈၼေႃႈ။ မႃးၶဝ်ႈႁူမ်ႈပၢင်ၵုမ်ၶႃႈၼႃႇ ၵၢၼ်ၸိူဝ်ႉၸၢတ်ႈၸိုင်ႈမိူင်း NCA ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ ပဵၼ်ဢၼ်ယိၼ်းႁူမ်ယိၼ်းၸူမ်းတႄႉတႄႉ ပဵၼ်ဝႃႈလႆႈမႃးၶဝ်ႈႁူမ်ႈပၢင်ၵုမ် ပွၵ်ႈၵမ်းႁႅၵ်ႈၼႆၶႃႈၼႃႇ။ ဢေႃႈ ၼႆၵေႃႈ လႆႈမႃးၶူပ်ႉထူပ်း ပီႈၼွင်ႉၸုမ်းၸိူဝ်းႁဵတ်းၵၢၼ်မိူင်းႁဝ်းၶဝ်လႄႈ ၽူႈမီးပိင်ႇၺႃႇ ၵူႈၸၼ်ႉၸၼ်ႉၼႆၶႃႈၼေႃႈ။ ယိၼ်းႁူမ်ယိၼ်းၸူမ်း ထိုင်ဢူၵ်းထိုင်ၸႂ် တီႈဢၼ်ဢမ်ႇယၢမ်ႈၵိူတ်ႇပဵၼ်မီးမႃးၼႆၶႃႈၼေႃႈ။ ႁဝ်းၶႃႈလႆႈမႃးႁူပ်ႉထူပ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝႃႈ မီးမင်ႇၵလႃႇ တဵမ်တဵမ်ထူၼ်ႈထူၼ်ႈ မူၼ်ႈၸႂ်တႄႉ ႁူမ်ၸူမ်းတႄႉၶႃႈၼေႃႈ။ လႆႈၸႂ်တႄႉၼႆၶႃႈၼေႃႈ။ ဢမ်ႇမီးသင် ၼွင်ႉၶဝ်ၶႂ်ႈထၢမ်ၶႃႈ။ တီႈဢၼ်လႆႈဢုပ်ႇဢူဝ်းၵၼ်ၼၼ်ႉ ၸွင်ႇမီးလွင်ႈႁၼ်ၸႂ်ၵၼ်ၶႃႈႁိုဝ်။ လွင်ႈဢုပ်ႇဢူဝ်းၵၢၼ်မိူင်းၼၼ်ႉ တီႈႁဝ်းၶႃႈႁဵတ်းပၢင်ၵုမ်မႃး 2 ဝၼ်းၼႆႉၼႆၵေႃႈ လႆႈဝႃႈပဵၼ်ဢၼ်ႁၢၼ်ႉၸႂ်ယူႇ။ သင်ဝႃႈၵိူတ်ႇပဵၼ်မီးမႃးထႅင်ႈဝၼ်းမိူဝ်းၼႃႈၼႆၼၼ်ႉ ႁဝ်းၶႃႈၵေႃႈ ၶေႃႈယိူင်းဢၢၼ်းၼၼ်ႉ ႁႂ်ႈၵိူတ်ႇမီးမႃးထႅင်ႈ ႁႂ်ႈလႆႈၶိုၼ်ႈႁွတ်ႈပၢင်ၵုမ်သေလႄႈ ႁႂ်ႈလႆႈမီးလွင်ႈႁၢၼ်ႉၸႂ်ၵႂႃႇလိူဝ်ၼႆႉထႅင်ႈ 10 ပုၼ်ႈ 20 ပုၼ်ႈၼေႃႈ 100 ပုၼ်ႈ 1000 ပုၼ်ႈၼၼ်ႉၶႃႈၼေႃႈ။ ဢေႃႈ မီးၸိူင်ႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်း ၶႂ်ႈၽၢၵ်ႇထိုင် ပီႈၼွင်ႉတႆးႁဝ်းၶဝ် ၸိူင်ႉႁိုဝ်ၶႃႈ။ ဢေႃႈ တီႈႁဝ်းၶႃႈလႆႈမႃးႁူပ်ႉ ၶိုၼ်ႈႁွတ်ႈပၢင်ၵုမ်ဝၼ်းမိူဝ်ႈၼႆႉၼႆ ၶႂ်ႈၽၢၵ်ႇထိုင်ပီႈၼွင်ႉ ၸိူဝ်ႉၸၢတ်ႈၸၢဝ်းၶိူဝ်းတႆးႁဝ်း ဢၼ်ယူႇၼႂ်းမိူင်းတႆးႁဝ်း ပတ်းပိုၼ်ႉသဵင်ႈၵႃႈ ၵူႈၸၢဝ်းၶိူဝ်းၶႃႈၼေႃႈ။ ဢၼ်ယူႇၼွၵ်ႈမိူင်းၼႂ်းမိူင်း ၵူႈၸၢဝ်းၶိူဝ်းၼႆၶႃႈၼေႃႈ။ ၶႂ်ႈၽၢၵ်ႇထိုင်ဝႃႈ ႁႂ်ႈပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်းၼႆႉ ၵူႈမူႇၵူႈၸုမ်းၼႆႉ မီးၼမ်ႉၸႂ်ၽွမ်ႉႁူမ်ႈၵၼ် ႁႂ်ႈလႆႈၽွမ်ႉသဵင်ပဵင်းပၢၵ်ႇၵၼ် ဢဝ်ဝၢၼ်ႈမိူင်းႁဝ်းၶႃႈ ႁႂ်ႈပေႃးလႆႈလွင်ႈထၢင်ႇႁၢင်ႈၵတ်းယဵၼ်ၼၼ်ႉ မီးၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ၼႄႉၼမ်းပၼ်ၸိုဝ်ႈလႄႈ တီႈယူႇၼႂ်းမိူင်းတႆးဢိတ်းၶႃႈ။ ဢေႃႈ မႂ်ႇသုင်ၶႃႈ ၶႃႈၸိုဝ်ႈၸၢႆးၽူင်းၼေႃႈ ၸႃႇတိပဵၼ်ၵူၼ်းၸူၵ်ႉမႄးၶႃႈ။ ဢေႃႈၶႃႈ။ ဢေႃႈၶႃႈ တီႈဢၼ်လႆႈဢုပ်ႇဢူဝ်းၵႂႃႇၼၼ်ႉ ၸွင်ႇမီးလွင်ႈႁၢၼ်ႉၸႂ်ၶႃႈႁိုဝ်။ ဢေႃႈၶႃႈ ဢၼ်ဢုပ်ႇဢူဝ်းၵႂႃႇၼၼ်ႉၵေႃႈ မီးလွင်ႈႁၢၼ်ႉၸႂ်ယူႇၶႃႈ။ ဢေႃႈၶႃႈ။ ဢေႃႈၶႃႈ လႆႈဢုပ်ႇဢူဝ်းၵၼ်ၵႂႃႇ ႁူဝ်ၶေႃႈသင်လၢႆလၢႆ ၸွင်ႇတွင်းလႆႈၶႃႈ။ ဢေႃႈ ဢုပ်ႇဢူဝ်းၵၼ် ႁူဝ်ၶေႃႈၵေႃႈမီးယူႇ ႁႃႈႁူဝ်ၶေႃႈၶႃႈၼေႃႈ။ ၼိုင်ႈ သုၼ်ႇလႆႈသုၼ်ႇပဵၼ်ႁႅင်းၵၢၼ် ဢၼ်တီႈယၢၼ်မိူင်းၼၼ်ႉၼႃႇၼေႃႈ။ ႁဝ်းၶႃႈတေပူၵ်းပွင်ပၼ်ၶဝ်ၸိူင်ႉႁိုဝ် ပေႃးၶဝ်ဝၼ်းၼိုင်ႈၶဝ်လႆႈၵၢပ်ႈမိူဝ်းၼႆ။ သွင် သုၼ်ႇလႆႈတုၵ်းယွၼ်း သုၼ်ႇလႆႈတီႈလိၼ်ၼၼ်ႉၼႃႇၼေႃႈ။ ၶူဝ်းၶွင်သၽႃႇဝၼႂ်းမိူင်းတႆးႁဝ်းၼႆၼၼ်ႉၼႃႇၼေႃႈ။ ႁူဝ်ၶေႃႈထီႉသၢမ်ၵေႃႈ ဢၼ်တႃႇၵႅတ်ႇၶႄပၼ် တႃႇႁူမ်ႇလူမ်ႈပၼ် ၵူႈလွင်ႈလွင်ႈ ၼႂ်းၵၢၼ်ၼႂ်းမိူင်းႁဝ်းၼၼ်ႉၵေႃႈ ၵၢၼ်ႁူမ်ႇလူမ်ႈၼႆၼေႃႈ။ ႁဝ်းၶႃႈၵေႃႈမီးယူႇသီႇႁႃႈႁူဝ်ၶေႃႈၶႃႈ။ ဢေႃႈၶႃႈ ဢၼ်လႆႈဢုပ်ႇၵၼ်ၵေႃႈ မိူၼ်ၼင်ႇ ၵၢင်ၸႂ်ၵူၼ်းမိူင်းႁဝ်း ၶႂ်ႈလႆႈၶႂ်ႈပဵၼ်ၸိူင်ႉႁိုဝ်ၼႆၵေႃႈ ႁႂ်ႈတၢင်ႇလၢတ်ႈၼႄၼၼ်ႉၼႃႇၼေႃႈ။ ဢေႃႈၶႃႈ။ ယိူင်းဢၢၼ်းလမ်ႇလွင်ႈသုတ်း ဢၼ်လႆႈၸတ်းပဵၼ်ပၢင်ႁၢင်ႈႁႅၼ်းငူပ်ႉငီႉ တႃႇပဵၼ်ပၢင်ဢုပ်ႇဢူဝ်းၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈၵူၼ်းၶိူဝ်းတႆးလႄႈ လွင်ႈလႆႈၶွတ်ႇၽွတ်ႈၸုမ်းသေ လူင်းပိုၼ်ႉတီႈႁူပ်ႉထူပ်းၵူၼ်းမိူင်းၼႆႉ ပိူဝ်ႈယွၼ်ႉပဵၼ်တႃႇၶႂ်ႈႁူႉၵၢင်ၸႂ်ပေႃႈမႄႈၵူၼ်းမိူင်းတႆး ဢၼ်ၶႂ်ႈလႆႈၶႂ်ႈပဵၼ်လႄႈသင် တေႁုပ်ႈဢဝ် လွၼ်ႉမွၼ်းၵၢင်ၸႂ်ၵူၼ်းမိူင်းတႆးမီးၼၼ်ႉသေယဝ်ႉ တေၶိုၼ်းဢဝ်တုၵ်းယွၼ်းတၢင်ႇလႄႈ တီႈၼႂ်းပၢင်ၵုမ်လူင် လွင်ႈငမ်းယဵၼ်မိူင်းႁူမ်ႈတုမ် ဢၼ်ပဵၼ်ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီၵႂႃႇ ဝႃႈၼႆၶႃႈဢေႃႈ။